မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 26 လိူၼ်မေႇ ပီ 2022 လိူၼ်ႁူၵ်းလွင်ႈ 12 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ်တင်းႁူဝ်ၶေႃႈ မၼ်းၸဝ်ႈသင်ႇသွၼ်ၼိူဝ်လုၵ်ႈၼွင်ႉၸိူင်ႉႁိုဝ်။ ယူႇၼႂ်းၵႄႈပီႈၼွင်ႉလွႆၵေႃႈ ႁႂ်ႈမေႃသိုၵ်းသမ်ႇလဵၼ်ႈၵေႃႉပီႈၼွင်ႉလွႆၶဝ်၊ ယူႇၼႂ်းၵႄႈပီႈၼွင်ႉဝႃႉၵေႃႈ ႁႂ်ႈမေႃသိုၵ်းသမ်ႇလဵၼ်ႈၵေႃႉပီႈၼွင်ႉဝႃႉၶဝ်၊ ယူႇၼႂ်းၵႄႈၶိူဝ်းလႂ်သေဢမ်ႇဝႃႈ ႁႂ်ႈယူႇလီလီ ၵိၼ်လီလီ၊ ႁႂ်ႈမေႃၼပ်ႉယမ်ၾိင်ႈထုင်းၶွင်ပိူၼ်ႈ၊ ႁႂ်ႈမေႃၶဝ်ႈဢွၵ်ႇပိူၼ်ႈ လဵၼ်ႈၵေႃႉပိူၼ်ႈလီလီ။ ၼႆႉပဵၼ်ၵႂၢမ်းၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈသင်ႇၼိူဝ်ၵေႃႉသိုၵ်းၵေႃႉႁၢၼ်ၶဝ် ၼႂ်းပၢင်လူင်ၵၢၼ်သွၼ်သိုၵ်းႁၢၼ်တီႈၼိုင်ႈ။ ၼႂ်းဝၼ်းပၢင်လူင်ၵၢၼ်သွၼ်ၼၼ်ႉ ၽူႈယႂ်ႇၵူၼ်းလူင်လၢႆလၢႆၸဝ်ႈလႄႈ ၽူႈမီးၸၼ်ႉဢိၵ်ႇ ၵေႃႉသိုၵ်းၵေႃႉႁၢၼ်ၶဝ် ၶိုၼ်ႈႁွတ်ႈထွမ်ႇငိၼ်းတင်းၼမ်။ တူဝ်ၽူႈတႅမ်ႈၵေႃႈ ၸွမ်းၼင်ႇၼႃႈၵၢၼ်ပုၼ်ႈၽွၼ်းမီးၼၼ်ႉသေ လႆႈၶဝ်ႈထွမ်ႇငိၼ်းၵႂႃႇမိူၼ်ၵၼ်။ ၼင်ႇႁိုဝ်ပေႃးတေပဵၼ်ပိုၼ်ႉႁူႉ ဢၼ်ႁဝ်းၶႃႈထုၵ်ႇႁူႉယိပ်းၵမ်တိုဝ်းၸွမ်း ဢမ်ႇဝႃႈၵူၼ်းသိုၵ်းၵူၺ်း ၵူၼ်းမိူင်းၵေႃႈ ယင်းဢဝ်ၵႂႃႇၸႂ်ႉတိုဝ်းလႆႈၼႆသေ ၸင်ႇလႆႈဢဝ်ပပ်ႉလိၵ်ႈ ဢိၵ်ႇၵမ်ၸိုမ်း တႅမ်ႈမၢႆဝႆႉယူႇ ပဵၼ်ပွတ်းပဵၼ်တွၼ်ႈၼင်ႇၼႆ။ ၶေႃႈထီႉၼိုင်ႈ ႁႂ်ႈမေႃသိုၵ်းသမ်ႇၶဝ်ႈဢွၵ်ႇၵူၼ်းမိူင်း။ ႁဝ်းယူႇတီႈလႂ်သေဢမ်ႇဝႃႈ ၼႂ်းၵႄႈၵူၼ်းမိူင်းၸၢဝ်းၶိူဝ်းသင်ၵေႃႈလီ ႁႂ်ႈမေႃသိုၵ်းသမ်ႇၶဝ်ႈဢွၵ်ႇၵူၼ်းမိူင်းလီလီ။ ၵႂႃႇယူႇၼႂ်းၵႄႈပီႈၼွင်ႉလွႆၵေႃႈ ႁႂ်ႈမေႃသိုၵ်းသမ်ႇလဵၼ်ႈၵေႃႉပီႈၼွင်ႉလွႆၶဝ်၊ ႁႂ်ႈမေႃၼပ်ႉယမ်ၾိင်ႈထုင်းၶဝ်။ ယူႇၼႂ်းၵႄႈပီႈၼွင်ႉဝႃႉၵေႃႈ ႁႂ်ႈမေႃသိုၵ်းသမ်ႇလဵၼ်ႈၵေႃႉပီႈၼွင်ႉဝႃႉ၊ ႁႂ်ႈမေႃၶဝ်ႈဢွၵ်ႇပိူၼ်ႈ၊ ႁႂ်ႈမေႃၼပ်ႉယမ်ၾိင်ႈထုင်းပိူၼ်ႈမီး။ ပေႃႈမႄႈၵူၼ်းမိူင်း ဢၼ်ယူႇၼႂ်းၸိုင်ႈတႆးၼႆႉ ၵူႈၸၢဝ်းၶိူဝ်း ႁဝ်းတိုၼ်းပဵၼ်ပီႈၼွင်ႉၵၼ်။ ဢမ်ႇမီးၵူၼ်းမိူင်းၵေႃႈ ႁဝ်းယူႇဢမ်ႇလႆႈ။ ႁဝ်းတၵ်းလႆႈယူႇၼႂ်းၵႄႈၵၢင်ၵူၼ်းဝၢၼ်ႈၵူၼ်းမိူင်းယဝ်ႉ။ ၵူၼ်းမိူင်းဢၼ်ဝႃႈၼႆႉ မိူၼ်ၼမ်ႉ၊ တပ်ႉသိုၵ်းသမ်ႉ မိူၼ်ၼင်ႇပႃ။ ပေႃးၼမ်ႉၸိုၼ်ႈသႂ်လီၵေႃႈ ပႃတူဝ်ယႂ်ႇ၊ ပေႃးၼမ်ႉႁႅင်ႈၵေႃႈ ပႃၸၢင်ႈတၢႆတင်းတိုင်းၼၼ်ႉယဝ်ႉ။ ၵၢၼ်လုၵ်ႉၽိုၼ်ႉတိုၵ်းတေႃးၽူႈၶဵၼ်ၼႆႉ ၵိူတ်ႇၶိုၼ်ႈမႃးတီႈၵူၼ်းမိူင်း ၸိူဝ်းပဵၼ်ပေႃႈႁႆႈမႄႈၼႃးၼၼ်ႉယဝ်ႉ။ ၸိူဝ်းသူၵဝ်ႁဝ်းႁႃးတင်းသဵင်ႈၵေႃႈ တေႃႈပဵၼ်လုၵ်ႈလၢင်းပေႃႈႁႆႈမႄႈၼႃးမိူၼ်ၵၼ်မူတ်း။ လွင်ႈဢၼ်ပေႃႈႁႆႈမႄႈၼႃး ဢမ်ႇၸိူၵ်ႈဢမ်ႇလူဝ်ႇ၊ လွင်ႈဢၼ်ၵူၼ်းမိူင်း ဢမ်ႇၸိူၵ်ႈဢမ်ႇလူဝ်ႇ ဢၼ်ဝႃႈၼၼ်ႉၵေႃႈ ၸိူဝ်းႁဝ်းႁူႉလီလိူဝ်သေပိူၼ်ႈ။ ယွၼ်ႉၼၼ် တူဝ်ႁဝ်းၵေႃႈ တေဢမ်ႇလႆႈၵႂႃႇႁဵတ်း တီႈဢၼ်ပိူၼ်ႈဢမ်ႇၸိူၵ်ႈဢမ်ႇလူဝ်ႇ။ ႁဝ်းတေလႆႈၵႅတ်ႇၶႄႁႄႉၵင်ႈပၼ်ၸိူဝ်းၶဝ်၊ တေဢမ်ႇလႆႈဢွၼ်ဢဝ်ပိူၼ်ႈမႃးၶီႇၼဵၵ်းတဵၵ်းတဵင်ပႄႉၵိၼ်ၶဝ်၊ တေဢမ်ႇလႆႈဢွၼ်ဢဝ်ၽူႈၶဵၼ်သေ မႃးလူလၢႆၼိူဝ်ၶဝ်လႃးလႃး။ ၶေႃႈထီႉသွင် ႁႂ်ႈယူႇၸွမ်းပၵ်းၸွမ်းပိူင်။ ႁဝ်းပဵၼ်သိုၵ်းၼႆၵေႃႈ ႁႂ်ႈမေႃယူႇၸွမ်းပၵ်းၸွမ်းပိူင်၊ ၵႂႃႇတႃႈပၢႆတၢင်း တေဢမ်ႇလႆႈဢဝ်ၶူဝ်းၶွင်ပိူၼ်ႈ ဢၼ်ၸဝ်ႈပိူၼ်ႈဢမ်ႇပၼ်။ မၢၵ်ႇၽိတ်ႉၼိုင်ႈလုၵ်ႈၵူၺ်းၵေႃႈ သင်ၸဝ်ႈမၼ်းဢမ်ႇႁၼ် ဢမ်ႇပၼ်ၶႂၢင်ႉၼႆ တေဢမ်ႇလႆႈဢဝ်ၵႂႃႇလႃးလႃး။ မိူဝ်ႈၵႂႃႇႁွတ်ႈဝၢၼ်ႈႁွတ်ႈႁိူၼ်းယေးပိူၼ်ႈၵေႃႈ ယႃႇပေတိုဝ်းသွၵ်းတိၼ်သေ ယဵပ်ႇၶဝ်ႈၼႂ်းႁိူၼ်းပိူၼ်ႈ။ သွၵ်းတိၼ်ႁဝ်းၼၼ်ႉ မၼ်းထွတ်ႇယၢမ်ႇတၢၼ်ႇႁိုဝ်ၵေႃႈလီ ႁဝ်းတၵ်းတေလႆႈထွတ်ႇသေ ၸင်ႇၶဝ်ႈႁိူၼ်းၶဝ်ႈယေး။ ပေႃးႁဵတ်းၸိူင်ႉၼႆ ပိူၼ်ႈၸင်ႇတေႁၵ်ႉႁူမ်ၸူမ်းပႅင်းႁဝ်းတႃႇသေႇ။ သင်ၸိူဝ်ႉဝႃႈ ႁဝ်းသမ်ႉဢမ်ႇမီးပၵ်းမီးပိူင် ၶႂ်ႈႁဵတ်းသင်ႁဵတ်း ၶႂ်ႈဢဝ်သင်ဢဝ်ၼႆ ပိူၼ်ႈၸၢင်ႈတေဢမ်ႇၼႃႇလူဝ်ႇႁဝ်း။ ၶေႃႈထီႉသၢမ် ႁႂ်ႈမေႃၽွမ်ႉသဵင်ပဵင်းပၢၵ်ႇၵၼ် ယႃႇႁၵ်းလင်ၽွၵ်ႈၸႅတ်ႈၸႃႇၼိူဝ်မုၵ်ႉၸုမ်းႁဝ်း။ မိူဝ်ႈႁဝ်းႁဵတ်းၵၢၼ် ႁႂ်ႈမေႃၸွႆႈထႅမ်ၵၼ် ယႃႇဝႆႉၵၢၼ်ၵဝ်ၵၢၼ်မႂ်း။ မိူဝ်ႈလၢတ်ႈတေႃႇၵၼ်ၵေႃႈ ႁႂ်ႈမေႃလၢတ်ႈၸႃတေႃႇၵၼ်လီလီ။ မိူဝ်ႈယူႇဢမ်ႇလီ ၵိၼ်ဢမ်ႇဝၢၼ်ၸိူဝ်းၼႆႉ ႁႂ်ႈမေႃၸွႆႈထႅမ်လုမ်းလႃးၵၼ် ယႃႇပွႆႇပိုၼ်ႉပႅတ်ႈၵၼ်။ မိူဝ်ႈႁဝ်းႁဵတ်းၵၢၼ်ႁဵတ်းငၢၼ်းႁဝ်းၵေႃႈ ၼင်ႇႁိုဝ်ၵူၼ်းႁဝ်းပေႃးတေမီးႁႅင်းၸႂ်ၼၼ်ႉ ၵေႃႉဢၼ်ပဵၼ်ႁူဝ်မူႇႁူဝ်ထႅဝ်ၵေႃႈ တေလႆႈယူႇႁိမ်းၸမ်လုၵ်ႈၼွင်ႉႁဝ်းယူႇတႃႇသေႇ။ ၵေႃႉပဵၼ်လုၵ်ႈၼွင်ႉၵေႃႈ တိုၼ်းၶႂ်ႈႁၼ်ၼႃႈႁူဝ်မူႇႁူဝ်ထႅဝ်ႁဝ်း ၽူႈၵုမ်းႁဝ်းယူႇတႃႇသေႇ ၸင်ႇတေဢုၼ်ႇၸႂ် မီးႁႅင်းၸႂ်ၼၼ်ႉယဝ်ႉ။ မိူဝ်ႈႁဝ်းၶဝ်ႈပၢင်တိုၵ်းသိုၵ်းသိူဝ်ယူႇၼၼ်ႉ ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ဢမ်ႇၸၢင်ႈမႃးၵႅတ်ႇၶႄပၼ်ႁဝ်းလႆႈ၊ ဢမ်ႇၸၢင်ႈမႃးၼႄၼႃႈၼႄတႃ ႁႂ်ႈႁဝ်းပေႃးလႆႈမီးႁႅင်းၸႂ်။ လိူဝ်သေမီးဢူၺ်းၵေႃႉဢူၺ်းသႄႈႁဝ်း ဢၼ်ယူႇႁိမ်းၶၢင်ႈသေ ႁူမ်ႈတုၵ်ႉႁူမ်ႈယၢၵ်ႈၸွမ်းႁဝ်းၼၼ်ႉၵူၺ်း တေၸၢင်ႈၸွႆႈထႅမ်ႁဝ်း ပၼ်ႁႅင်းၸႂ်ႁဝ်း။ ယွၼ်ႉၼၼ် ႁဝ်းဢမ်ႇထုၵ်ႇလီလိုမ်းၵုင်ႇမုၼ်ဢူၺ်းၵေႃႉႁဝ်း၊ ဢမ်ႇလီပိုၼ်ႉပွႆႇပႅတ်ႈၶိုၼ်းဢူၺ်းၵေႃႉႁဝ်း၊ ဢမ်ႇၵိုင်ႇလီႁၵ်းလင် ၽွၵ်ႈသႅတ်ႉၸႃႇတေႃႇၼိူဝ်မုၵ်ႉၸုမ်း ၼိူဝ်ဢူၺ်းၵေႃႉ ဢၼ်မီးၵုင်ႇမုၼ်ၼိူဝ်ႁဝ်းၼၼ်ႉလႃးလႃး။ ၼင်ႇဢၼ်လႆႈတႅမ်ႈမႃးၼႆႉ ပဵၼ်ၵႂၢမ်းၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သင်ႇပွၼ်ႈၼိူဝ်ႁဝ်းၶႃႈၵေႃႉႁၼ်ၶဝ် ၼႂ်းဝၼ်းၼၼ်ႉယဝ်ႉ။ ဢၼ်မၼ်းၸဝ်ႈသင်ႇသွၼ်ၵႂႃႇဝၼ်းၼၼ်ႉ ဢမ်ႇၵႃးၵႃႈၼႆႉၵူၺ်း ယင်းမီးထႅင်ႈတင်းၼမ်တင်းလၢႆ။ ဢၼ်လႆႈတႅမ်ႈၵႂႃႇၼႆႉ ပဵၼ်ၶေႃႈပွတ်းပွတ်းဢွၼ်ႇ ဢၼ်လႆႈၸူၵ်းဢဝ်မႃး ဢိတ်းဢွတ်းၵူၺ်း။ ယုမ်ႇယမ်ဝႃႈ တေပဵၼ်ပိုၼ်ႉႁူႉပၢႆးႁၼ် တႃႇၵူၼ်းသိုၵ်းၵူၺ်းဢမ်ႇၵႃး ပဵၼ်တွၼ်ႈတႃႇၵူၼ်းမိူင်း တၵ်းပဵၼ်ၽွၼ်းလီတင်းၼမ်။ မိူၼ်ၼင်ႇ လွင်ႈဢၼ်ဝႃႈ ႁႂ်ႈမေႃယူႇၸွမ်းပၵ်းၸွမ်းပိူင်၊ ႁႂ်ႈမေႃၽွမ်ႉသဵင်ပဵင်းပၢၵ်ႇၵၼ်၊ ယႃႇႁၵ်းလင်ၼိူဝ်ဢူၺ်းၵေႃႉဢူၺ်းသႄႈ ဢၼ်ၸွႆႈထႅမ်ႁဝ်း ၸဵမ်ၸိူဝ်းၼႆႉ။ ႁဝ်းပဵၼ်ၵူၼ်းသိုၵ်းၵေႃႈလီ ပဵၼ်ၵူၼ်းမိူင်းၵေႃႈလီ တိုၼ်းၸႂ်ႉတိုဝ်းလႆႈ ၵူႈၸၼ်ႉၵူႈထၢၼ်ႈ။ ပေႃးၼၼ် ႁဝ်းၸင်ႇတေပဵၼ်ၵူၼ်းလီ ၵူၼ်းဢၼ်မီးၼႃႈတႃ ၼႂ်းတူင်ႇဝူင်းၵူၼ်းၼႆယဝ်ႉ။ ၸဝ်ႈပၢႆးၵမ် လွမ်ႉမိူင်းၵေးသီး ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။